ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢမ်ႇလိုမ်းတူဝ် ႁေႃးဝႆႉမိူဝ်ႈလိူၼ် 7 လွင်ႈ 10 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းထီႉ 15 လိူၼ်ၸုၼ်ႇ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်း ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတႃႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ် ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ တႃႇတီႈ ၶၼ်ႇထႃႇႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ တႃႇတီႈ ၶၼ်ႇထႃႇႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ တႃႇတီႈ ၶၼ်ႇထႃႇႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵၼ် ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ၶႃႁၼ်ယွတ်ႈထမ်ႇမတြႃးၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းတီႈၸႂ်ဢၼ်ႁူႉ။ ဢွၼ်တၢင်း ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ႁဝ်းယင်းဢမ်ႇပႆႇပွင်ႇၸႂ်ၼိူဝ် ဢၼတ်ႉတ တေႃႈၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆ။ ၼႆႉႁဝ်းမီးၺၢၼ်ႇ ပိင်ႇၺႃႇ သမႃႇတိတ်ႉထိ ႁၼ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ၊ ၺၢၼ်ႇသမႃႇသင်ႇၵပ်ႉပ ဝူၼ်ႉဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ ႁၼ်သၽေႃးတီႈ ၵွပ်ႈပိူဝ်ႈဝႃႈ ႁဝ်းယုမ်ႇယမ် ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈ။ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ဢၼ်ၼၼ်ႉ တီႈႁဝ်းလႆႈထွမ်ႇယိၼ်းယူႇၼၼ်ႉၼႆႉၵေႃႈ ၵၢၼ်ၵိူတ်ႇၼၼ်ႉၵေႃႈ ပဵၼ်တုၵ်ႉၶ၊ ၵၢၼ်ထဝ်ႈၵၢၼ်ၵႄႇမႃးၼႆႉၵေႃႈ ပဵၼ်တုၵ်ႉၶ၊ ထဝ်ႈၵႄႇမႃးယဝ်ႉၼႆႉ သမ်ႉၸဵပ်းမႆႈၶႆႈၼၢဝ်ၼႆႉၵေႃႈ ပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ်ၼႆႉၵေႃႈ တၢႆၼႆႉၵေႃႈ ပဵၼ်တုၵ်ႉၶ။ လႆႈၽၢတ်ႇလိပ်းၽၢတ်ႇတၢႆ ၵူၼ်းတီႈဢၼ်ႁၵ်ႉမၵ်ႉၸိူၵ်ႈ ၼၼ်ႉၵေႃႈ လုၵ်ႈတီႈဝႃႈငၢႆႈထွမ်ႇငၢႆႈ ဝႃႈၵမ်းထွမ်ႇၵမ်း လႅတ်းသႅဝ်းၼႆႉ လႆႈၽၢတ်ႇလိပ်း သမ်ႉၽၢတ်ႇတၢႆၼႆႉ ႁွင်ႉဝႃႈ ႁဵတ်းပႂ်ႉပိူၼ်ႈၼႆႉၵေႃႈ ႁဵတ်းပႂ်ႉႁဵတ်းၶိူၺ်ပိူၼ်ႈၵေႃႈ ၽၢတ်ႇလိပ်း ၼၼ်ႉၵေႃႈ ဢႃႇယုဢသၢၵ်ႈ ဢမ်ႇယိုၼ်းယၢဝ်း ၼႆႉႁွင်ႉဝႃႈ ၽၢတ်ႇတၢႆ ၼႆႉၵေႃႈ ပဵၼ်တုၵ်ႉၶလူင်။ လႆႈယူႇႁိမ်းၸမ်ႁွမ်း တီႈဢၼ်ၵူၼ်း ဢၼ်ဢမ်ႇႁၵ်ႉမၵ်ႉၸိူၵ်ႈ ဢၼ်ဝႃႈယၢပ်ႇလိူဝ်ၵမ်း လုၵ်ႈလၢင်းၼႆသင် တီႈဢၼ်ႁဝ်းဢမ်ႇၸိူၵ်ႈၼၼ်ႉၼႆသင် ၼႆႉပဵၼ်တုၵ်ႉၶၶၢၼ်ၸႂ်လူင်။ ၼႆႉမၼ်းပဵၼ်တူဝ်တုၵ်ႉၶ သဵတ်ႈၸႃႇသဵင်ႈသဵင်ႈ။ တုၵ်ႉၶတႄႉ မၼ်းမီးတႄႉၼႆႉ ပဵၼ်ၽွၼ်းဢၵျူဝ်းတုၵ်ႉၶ။ ၸွင်ႇတီႈႁိုဝ် ၸႂ်ႈဢမ်ႇၸႂ်ႈ မၢၼ်ႇဢမ်ႇမၢၼ်ႇ မႅၼ်ႈဢမ်ႇမႅၼ်ႈ သဵတ်ႈၸႃႇဢၼ်ဝႃႈၼၼ်ႉ သဵတ်ႈၸႃႇၼၼ်ႉ ပွင်ႇဝႃႈ ဢၼ်ၸႅတ်ႈ တုၵ်ႉၶသဵတ်ႈၸႃႇ တုၵ်ႉၶတီႈဢၼ်မၼ်းမီးတႄႉ။ ၼင်ႇဢၼ်ႁဝ်း ဢမ်ႇပႆႇယုမ်ႇတိူဝ်ႉၼၼ်ႉၼႆၵေႃႈ ၸင်ႇတေဝႃႈ ၼင်ႇႁိုဝ်လႄႈႁဝ်းတေယုမ်ႇ ၼင်ႇႁိုဝ်ႁဝ်းတေယွမ်းႁပ်ႉလႆႈၼႆ ၶိုၼ်းတူၺ်းတူဝ်ႁဝ်းၸႂ်ႁဝ်းၼၼ်ႉၼႃႇ။ ဢမ်ႇလူဝ်ႇဝႃႈတူၺ်းတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်တႄႉ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၵူၺ်း။ ပေႃးႁဝ်းၵတ်ႉၶႅၼ်ႇ ပေႃးႁဝ်းယုမ်ႇယမ်ဝႃႈ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆၵေႃႈ သင်ဝႃႈႁဝ်းထူၺ်ႈၸႂ်ၶဝ်ႈယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ဢွၵ်ႇ။ သင်ဝႃႈႁဝ်းထူၺ်ႈၸႂ်ဢွၵ်ႇယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ၶဝ်ႈ။ တွင်ႉတီႈမၼ်းပွင်းယူႇၼၼ်ႉၼႆ ယႃႇပေႁႂ်ႈမၼ်းဝႅပ်ႇ။ တွင်ႉတီႈမၼ်းဝႅပ်ႇယူႇၼၼ်ႉၼႆ ယႃႇပေႁႂ်ႈမၼ်းပွင်း။ ၼႆႉၶိုဝ်းႁဝ်းႁဵတ်းတူၺ်း လႆႈဢမ်ႇလႆႈ ပေႃးပဵၼ်ၶွင်ႁဝ်း။ ဢုပ်ႉပိူင်ႇလႆႈဢမ်ႇ ဢုပ်ႉပိူင်ႇလႆႈ ပေႃးပဵၼ်ၶွင်ႁဝ်း။ ၼႆႉ ပေႃးဝႃႈမၼ်းၶဝ်ႈယဝ်ႉၼႆ ဢမ်ႇဢွၵ်ႇၵေႃႈ လူဝ်ႇတၢႆၵူၺ်း။ ပေႃးဢွၵ်ႇယဝ်ႉ ဢမ်ႇၶဝ်ႈၼႆၵေႃႈ လူဝ်ႇတၢႆၵူၺ်း။ တွင်ႉတီႈမၼ်းပွင်းပွင်းဝႅပ်ႇဝႅပ်ႇၼၼ်ႉၼႆႉ ပေႃးပွင်းယဝ်ႉ ဢမ်ႇၶိုၼ်းဝႅပ်ႇၵေႃႈတၢႆဢႃႈ။ ပေႃးဝႅပ်ႇယဝ်ႉၼႆ ဢမ်ႇၶိုၼ်းပွင်းၵေႃႈတၢႆဢႃႈ။ ၼၼ်ႉၼႃႇ ပေႃးတၢႆယဝ်ႉၵေႃႈ ၵိူတ်ႇပဵၼ်ၽဝမႂ်ႇထႅင်ႈ။ ပေႃးၵိူတ်ႇယဝ်ႉၵေႃႈ သမ်ႉတၢႆ၊ ပေႃးတၢႆယဝ်ႉ သမ်ႉၵိူတ်ႇ။ ၼၼ်ႉၼႃႇ ဢၵျွင်းဝၼ်းလင်ၵေႃႈ ၵိူတ်ႇတၢႆ၊ ဢၼႃႇၵၢတ်ႈတၢင်းၼႃႈၼၼ်ႉၼႆၵေႃႈ သမ်ႉတေၵိူတ်ႇတၢႆ။ ၼႆႉ ပေႃးႁဝ်းမႃးႁႃတၢင်းပူၼ်ႉမၼ်း ႁဝ်းၵေႃႈ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ လိူဝ်သေတၢႆၼၼ်ႉ ၼၼ်ႉ ၸွင်ႇတေဝႃႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ။ ၸွင်ႇတေဝႃႈ မၼ်းမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းမၼ်းလႆႈတႄႉၼႆ။ တီႈတႄႉၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်လႂ်တီႈဢၼ်ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ ၼၼ်ႉမၼ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ်။ ယူႇယူႇတူၺ်းၼႆႉ ၵႂႃႇမွၵ်ႈၵမ်းၼိုင်ႈယဝ်ႉၼႆ ၸႂ်မၼ်းၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ပေႃးမၼ်းပေႃႇမႃး ၸႂ်ၼႆႉ ၵမ်ႈၼမ်တႄႉၵေႃႈ ၽူင်ႉပိဝ်တၢင်းလင်ဢေႃႈ၊ ၵမ်ႈပေႃးယဝ်ႉ ၵႂႃႇတၢင်းၼႃႈဢေႃႈ။ တၢၼ်ႇမၼ်းတေတိုၼ်ႇႁူႉတူဝ်ယူႇသေႇသေႇၼၼ်ႉ ပေႃးမီး ၵမ်ႈၵႂႃႇတၢင်းလင် ဢဝ်လွင်ႈလုၵ်ႈလွင်ႈလၢၼ် လွင်ႈပီႈလွင်ႈၼွင်ႉ လွင်ႈၸိူဝ်ႉလွင်ႈၶိူဝ်း ႁိူၼ်းယဝ်ႉႁိူၼ်းၼိုင်ႈ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ ဢိူင်ႇၼိုင်ႈယဝ်ႉဢိူင်ႇၼိုင်ႈ မိူင်းယဝ်ႉမိူင်းၼိုင်ႈ ဢမ်ႇယဝ်ႉဢမ်ႇသုတ်း ဢမ်ႇယၢင်ႇ ဢမ်ႇတိုၵ်းလႆႈႁေပွၵ်ႈ။ တူဝ်ၸဝ်ႈၵဝ်ႇၵေႃႉလဵဝ်ၵေႃႈ ၼၵ်းလူင်ဝႆႉယဝ်ႉ။ ၵႂႃႇၵႂႃႇမႃးမႃးၼႆႉ ၶိုၼ်ႈၶိုၼ်ႈလူင်းလူင်းၼႆႉၵေႃႈ ပေႃးလိူဝ်ၸႂ် ပဵၼ်ဢၼ်ယၢပ်ႇဢၼ်ၼၵ်း လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ၵႂႃႇၵေႃႈၶၢင်း ၼႆႉ တူဝ်တင်းၵႂၢႆးတူဝ်ၸဝ်ႈၵဝ်ႇၼႆႉၵေႃႈ ပေႃးၶၢၼ်ၸႂ်ဢႃႈ။ ၶဝ်သမ်ႉဢဝ်လွင်ႈပိူၼ်ႈမႃးဝူၼ်ႉထႅင်ႈ မိူၼ်ၼင်ႇႁဝ်းတဵင်ႇမၢၵ်ႇႁိၼ်ဝႆႉ ၼိူဝ်ဝႃႇႁဝ်းၼိုင်ႈႁူၺ်ႇ ဝူၼ်ႉၼိုင်ႈၵေႃႉၵေႃႈ ႁဝ်းဝႃႈမၢၵ်ႇႁိၼ်ဝႆႉၼင်ႇၵဝ်ႇ ၵူၼ်းၼႆႉ ႁဝ်းဢမ်ႇပႆႇဝႃႈတိူဝ်ႉ။ ပေႃးဝူၼ်ႉသွင်ၵေႃႉၵေႃႈ တဵင်ႇသွင်ႁူၺ်ႇ၊ ဝူၼ်ႉ 10 ၵေႃႉ တဵင်ႇ 10 ႁူၺ်ႇ၊ ဝူၼ်ႉ 100 ၵေႃႉ 100 ၵမ်းၵေႃႈ တဵင်ႇ 100 ႁူၺ်ႇ၊ ဝူၼ်ႉ 1000 ၵမ်း 10000 ၵမ်း 100000 ၵမ်းၵေႃႈ တဵင်ႇတိၵ်းတိၵ်း ၼၵ်းတိၵ်းတိၵ်း။ တႃႇမၼ်းတေဝၢဝ်ၼႆႉ ဢမ်ႇမီးႁေပွၵ်ႈ၊ ၶုမ်ႇၶႃႈလူဝ်ႇၼၵ်းယူႇတိၵ်းတိၵ်း။ ၸူမ်လူင်းယူႇၼႂ်းတႂ်ႈၼမ်ႉသမုတ်ႉတရႃႇတိၵ်းတိၵ်းဢႃႈ၊ ပဵၼ်ယိူဝ်ႇပဵၼ်ယႃႈ ဢႃႇႁႃႇရၶွင်ပႃ မေႃဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၾင်ႇဢေႃးၶဝတ်ႉတသင်ႇသရႃႇၼၼ်ႉ ၵုမ်ႇၵႃႈၸူမ်လူင်းယူႇ ၼႂ်းတႂ်ႈၼမ်ႉပၢင်ႇလၢႆႇ ၼႃႇ ႁဵတ်းႁႂ်ႈပဵၼ် ယိူဝ်ႇဢႃႇႁႃႇရၶွင်ပႃ ၼႆႉ ၵူၼ်းႁဝ်း သတ်ႉတဝႃႇ ဝႃႈၼၼ် ၵုမ်ႇၵႃႈၸူမ်လွင်ႈယူႇ ၵွပ်ႈပိူဝ်ႈဝႃႈ ဢဝ်လွင်ႈၼၵ်းမႃးဝႅၵ်ႇယူႇတိၵ်းတိၵ်း၊ ဢဝ်လွင်ႈတၢင်းမႆႈၸႂ်မႃး ၶွင်ႈၶမ်ဝႆႉယူႇတိၵ်းတိၵ်းၼၼ်ႉၼႃႇ။ ယူႇလႂ်ႁဝ်း ၶတ်းၸႂ်ဝၢင်းႁႂ်ႈလႆႈ တၢင်းၼွၵ်ႈ ဢတ်ႉတၼွၵ်ႈ ဢၼ်ဝႃႈၼၼ်ႉ ၼႆႉ ႁဝ်းၵေႃႈဢဝ်ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ လူႇတၢၼ်းပၼ်ၽြႃး လူႇတၢၼ်းပၼ်တြႃး လူႇတၢၼ်းပၼ်သင်ႇၶႃႇယဝ်ႉ။ ဢမ်ႇမီးပီႈမီးၼွင်ႉ ဢမ်ႇမီးလုၵ်ႈမီးလၢၼ် ဢမ်ႇမီးၽူဝ်မီးမေး ဢမ်ႇမီးႁေႃမီးႁိူၼ်း ဢမ်ႇမီးငိုၼ်းမီးၶမ်း ႁဝ်းလူႇသဵင်ႈသဵင်ႈ။ ႁဝ်းတေမႃးတိတ်းထွင်ႇဢီႈသင် ႁဝ်းတေမႃးတိတ်းၸပ်းၵပ်းဢီႈသင် ၼႂ်းၸူဝ်ႈၵႅပ်ႉဢွၼ်ႇၵမ်းလဵဝ် တီႈႁဝ်းလႆႈမႃးၵျၢင်ႉတိုဝ်းၵမ် ၼႆႉပဵၼ်ပုၼ်ႈတႃႇၵၢၼ်ၶွင်ႁဝ်း ပုၼ်ႈတႃႇဢုၵ်ႉၸႃႇ တီႈႁဝ်းတေႁဵတ်း လႄႈၵႂႃႇတၢင်းႁဝ်း ၵႂႃႇၸွမ်းႁဝ်းတႄႉတႄႉၼၼ်ႉ ပဵၼ်ဢုၵ်ႉၸႃႇဢၼ်တေၵႂႃႇၸွမ်းႁဝ်းတႄႉတႄႉ။ ၼႆႉ ဢၼ်မၼ်းတေၵႂႃႇ မၼ်းတေလွတ်ႈ ၵႂႃႇၸွမ်းႁဝ်းၼႆႉ ၼၼ်ႉၼႃႇ။ မိူၼ်ၼင်ႇ မၼ်းမီးမိူဝ်ႈပၢၼ်ၽြႃးပဵၼ်ၸဝ်ႈ တိုၵ်ႉသၢင်ႈပႃႇရမီႇယူႇၼၼ်ႉၼႃႇ။ မီးပုင်ႇၼႃး မၼ်းမီးဢုၵ်ႉၸႃႇငိုၼ်းၶမ်း ၵွပ်ႈပိူဝ်ႈဝႃႈ ပေႃႈမႄႈမၼ်းသိုပ်ႇတၢႆ တၢႆ တၢႆ တၢႆယဝ်ႉ ငိုၼ်းၶမ်းမၼ်းၼမ်ပူၼ်ႉတီႈပူၼ်ႉတၢင်းၼႃႇ။ သမ်ႉမီးတႆးၵေႃႉပဵၼ်ၶုၼ်ႁေႃၶမ်း မၼ်းၵေႃႈၸင်ႇတေၵႂႃႇတိူင်ႇပၢင်ႇတႆးၵေႃႉမၼ်း။ မိူဝ်ႈလဵဝ် ငိုၼ်းၶမ်းဢုၵ်ႉၸႃႇ ပေႃႈမႄႈပီႈၼွင်ႉ တီႈႁဵတ်းႁႃဝႆႉၼၼ်ႉ မၼ်းၼမ်ပူၼ်ႉတီႈၼႃႇ။ ဢၢၼ်ႇဢၢပ်ႇၼပ်ႉၶပ်ႉၵေႃႈဢမ်ႇလႆႈ၊ ၶဝ်ၵေႃႈဢမ်ႇမေႃႁဵတ်း ဢမ်ႇမေႃဢဝ်ၵႂႃႇၸွမ်းၶဝ်။ ၵုမ်ႇၵႃႈၶီႈထီႇၶီႈယၢင်ႇဢၼ်လႂ် ဢဝ်ၵွင်ဝႆႉ ပဵၼ်ၼမ်ၵွင်ဝႆႉ ဢမ်ႇၸၢင်ႈဢဝ်ၵႂႃႇ။ ၼႆႉ ၶႃႈယိူင်းၸူး ၶႃႈတေ လူႇလူႇတၢၼ်းတၢၼ်း ႁဵတ်းတႃႇၼ ႁဵတ်းၸႃႇၵ လူႇတၢၼ်းပၼ်ၵူၼ်း တီႈဢၼ်မီးငိုၼ်း မီး ၸၢင်ႈႁဵတ်းၸၢင်ႈႁႃသင် ၵူၼ်းထဝ်ႈၵူၼ်းၵႄႇ ၵူၼ်းတီႈမိုဝ်းဢမ်ႇလီ တိၼ်ဢမ်ႇလီ ၵူၼ်းတီႈပဵၼ်တုၵ်ႉၵတ ၵူၼ်းတီႈဢိုပ်းယၢပ်ႇၼၼ်ႉ ၶႃႈတေလူႇ။ ဢၼ်ၼၼ်ႉ မၼ်းပဵၼ်ဢုၵ်ႉၸႃႇငိုၼ်းၶမ်း မီးပုင်ႇၼႃႉၼႆႉ ပုင်ႇၼႃႉ ပဵၼ်ဢုၵ်ႉၸႃႇငိုၼ်းၶမ်း ၶွင်မႂ်းလူး မၼ်းပဵၼ်သုၼ်ႇမႂ်းၼႃႇ မႂ်းႁဵတ်းသင်ၵေႃႈ ယဝ်ႉတႄႉမႂ်းၵေႃႈ ဢမ်ႇဝႃႈလႆႈ ဢဝ်မႂ်းဝႃႈၵေႃႈ မၼ်းၵေႃႈၸင်ႇတေမႃးႁဵတ်း ႁဵတ်းလူႇလူႇတၢၼ်းတၢၼ်း ၵူႈဝၼ်းၵူႈဝၼ်းၼႃႇ ဢၢၼ်ႇႁူဝ်ပီ ဢၢၼ်ႇႁူဝ်သိပ်းသိပ်းပီမၼ်းၼႃႇ ဢၢၼ်ႇႁူဝ်ပၢၵ်ႇပၢၵ်ႇပီမၼ်းၼႃႇ တၢၼ်းယူႇၵူႈဝၼ်းၵူႈဝၼ်း လူႇၵူႈဝၼ်းၵူႈဝၼ်းၼၼ်ႉ ၼမ်ႉပၢင်ႇလၢႆႇ ပေႃးၶုၼ်ႇမူဝ်းဝႆႉ ပဵၼ်ၵႃႈၼမ်ႉသုၵ်ႈၶဝ်ႈမၼ်းၼႃႇ။ ၵမ်းၼႆႉ မၼ်းၸင်ႇတေလူႇဢၼ်ၶႅမ်ႉၶႅမ်ႉ 84,000 ၵူႈၸိူဝ်ႉၵူႈလွင်ႈ ၼၢင်းယိင်း 84,000 ၶူဝ်းၸႂ်ႉၶူဝ်းသွႆ ၼၢင်းၵူၼ်းၸႂ်ႉၼၼ်ႉ 84,000 ယဝ်ႉၵေႃႈ ၶူဝ်းၸႂ်ႉၶူဝ်းသွႆ တႅင်ႇၶိူင်ႈ ပဵၼ်ၵႅဝ်ႈပဵၼ်သႅင် ပဵၼ်ဝၢၼ်ႇတၵ်း ပဵၼ်ငိုၼ်းပဵၼ်ၶမ်း ပဵၼ်မႃႉ 84,000 ၸၢင်ႉ 84,000 ၼႆႉ တူဝ်လူႇတၢၼ်း ၵမ်းၼႆႉ ထိုင်တီႈလူႇတၢၼ်းသုတ်းသဵင်ႈၵႂႃႇယဝ်ႉၼႆ တင်ႈဢထိထၢၼ်ႇ ဢေႃႈ သင်ဝႃႈ ၶႃႈလႆႈလူႇၺႃးၸဝ်ႈထွတ်ႈၸဝ်ႈမျၢတ်ႈ လႄႈသင် ၶႃႈလႆႈလူႇၺႃး ဢရိယႃႇပုၵ်ႉၵူဝ်ႇ ၵေႃႉၼိုင်ႈၵေႃႉၼၼ်ႉလႄႈသင်၊ ဢမ်ႇၼၼ်ၵေႃႈ ၶႃႈလႆႈလူႇၺႃး ၵေႃႉဢၼ်ၽိုၵ်းတႃႇတေႁဵတ်းႁႂ်ႈပူၼ်ႉတုၵ်ႉၶၼၼ်ႉလႄႈသင် တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ သင်ဝႃႈမၼ်းမီးတႄႉၼႆၵေႃႈ ၼမ်ႉယၢတ်ႇ တီႈဢၼ်ၵဝ်ၶႃႈယၢတ်ႇၼႆႉ ႁႂ်ႈမၼ်း တူၵ်းလိၼ်သေၵမ်းၼႆႉ။ ၵေႃႈၼႆ ပေႃးယၢတ်ႇၵႂႃႇၼႆ ၼမ်ႉၼႆႉ မၼ်းတူၵ်းလိၼ် ၼမ်ႉယၢတ်ႇၼႆႉ။ ၵွပ်ႈပိူဝ်ႈဝႃႈ ၺႃးပုၵ်ႉၵူဝ်ႇလီ ပုၵ်ႉၵူဝ်ႇမျၢတ်ႈ တွၼ်ႈၼင်ႇပုၵ်ႉၵူဝ်ႇ တႃႇတေႁႃႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတၼႆႉ ယင်းပႆႇၺႃးတိူဝ်ႉ။ ၵူၼ်းၼမ် ပေႃးတၢၼ်ႇၼၼ်ႉတၢၼ်ႇလိူဝ်ၵေႃႈ ၵူၼ်းတိုင်းဝၢၼ်ႈတိုင်းမိူင်း မိူင်းလႂ်သေၵေႃႈ လူဝ်ႇႁဵတ်းၵၢၼ်သင်ဢႃႈ ၵုမ်ႇၵႃႈလူဝ်ႇမႃးၵိၼ်ၶဝ်ႈၵိၼ်ၼမ်ႉ ပုင်ႇၼႃးတိၵ်းတိၵ်းဢႃႈ။ မၼ်းမီးၵေႃႈမီးတႄႉမီးၼႃႇၼင်ႇၵဝ်ႇ။ ၵေႃႈၼႆ ၸင်ႇလႆႈတင်ႈဢထိထၢၼ်ႇထႅင်ႈဝႃႈ သင်ဝႃႈ ဢုၵ်ႉၸႃႇငိုၼ်းၶမ်း တီႈဢၼ်လႆႈမႃး ဢၼ်ပေႃႈမႄႈပူႇယႃႈတႃၼၢႆးၵေႃႈလႆႈမႃး သင်ဝႃႈမၼ်းၸႅတ်ႈၸၢင်ႇတႄႉ မၼ်းၵႂႃႇပႅတ်ႉၵႂႃႇလႅၼ် လႆႈမႃးလူၺ်ႈ ၵၢၼ်ဢၼ်ပဵၼ်သမ်ႇမႃႇ လႆႈမႃးလူၺ်ႈ မၼေႃး မိူၼ်ၼင်ႇ လႆႈမႃးလူၺ်ႈဢၼ်တႄႉ ၽိတ်းပိူင်ႈသိၼ်ၼၼ်ႉၼႆႉ ၵႂႃႇပႅတ်ႉၵႂႃႇလႅၼ်ပိူၼ်ႈမႃးၼၼ်ႉလႄႈသင် ၼမ်ႉယၢတ်ႇတီႈၶႃႈယၢတ်ႇၼႆႉ ႁႂ်ႈမၼ်းတူၵ်းလိၼ် ၸင်ႇလႆႈဝႃႈ ယၢတ်ႇၼမ်ႉလူင်းၵႂႃႇၵေႃႈတူၵ်းလိၼ်။ ငိုၼ်းၶမ်းၼႆႉၸႅတ်ႈယူႇ ၵူၺ်းၵႃႈ ၵႂႃႇလူႇၺႃးၵူၼ်းတီႈဢၼ်မၼ်းၸႅတ်ႈၼၼ်ႉၼႃႇ။ ဝုၼ်ၸဝ်ႈၵေႃႈ လူႇတၢၼ်းသုတ်းသဵင်ႈယဝ်ႉၼႆၵေႃႈ ၸင်ႇလႆႈဢွၵ်ႇပဵၼ်ပုင်ႇၼႃးၸၢင်ႉ ဢွၵ်ႇပဵၼ်ယသေႉၸၢင်ႉ ၵမ်သိၼ်ပႅတ်ႇ ႁိုင်ၼၢၼ်းၼႆၵေႃႈ လႆႈလေႃးၵီႇသမႃႇပၢတ်ႈ လႆႈၶိုၼ်ႈၵႂႃႇပဵၼ်သၢင်ပုၼ်ႉ တၢၼ်ႇၼၼ်ႉတၢၼ်ႇလိူဝ်ၼင်ႇၵဝ်ႇ။ ၵႃႈၸူဝ်ႈတီႈႁႃႁၼ်တုၵ်ႉၶလႄႈ မၼ်းတေႃႇတေႃႇၼင်ႇၵဝ်ႇ ပေႃးမႃးထူပ်းမႃးၺႃးသႃႇသၼႃႇ။ ၼႆႉ မၼ်းယဝ်ႉသုတ်းသဵင်ႈႁေပွၵ်ႈ မၼ်းၵုမ်ႇၵၼ်ၼၵ်းလူင်ယူႇ။ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ ဢၼ်ၽူင်ႉၽူင်ႉပိဝ်ပိဝ်ၵႂႃႇတၢင်းၼႆႉတၢင်းၼႃႈ မၼ်းယၢင်ႇၵိူဝ်မၼ်းတိုၵ်းလႆႈ ၼႆႉ ႁဝ်းမေႃဝူၼ်ႉဝၢင်းဝႃႈ တီႈတႄႉၵေႃႈ ၸႂ်ၼႆႉ မၼ်းၸႂ်ႈၸႂ်ႁဝ်း ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ၵူဝ်ၽူင်ႉၽူင်ႉပိဝ်ပိဝ်ယူႇ ဢမ်ႇၶႂ်ႈၽူင်ႉၵေႃႈၽူင်ႉ ဢမ်ႇၶႂ်ႈပိဝ်ၵေႃႈပိဝ်ၼေႃႈ ဢၼတ်ႉတ ၼႆႉ ႁဝ်းဝူၼ်ႉဝၢင်းၼႆႉ ၵေႃႈၼႆ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ တုၵ်ႉၶၶၢၼ်ၸႂ် ၸႂ်ဢမ်ႇလီ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ သုၶသိူဝ်းသႃႇၸႂ် မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပဵၼ်ဢုပဵၵ်ႉၶႃႇဝႆႉ။ ထမ်ႇမတႃႇၶွင်လူၵ်ႈလေႃးၵတႄႉၼႆႉၵေႃႈ ႁူမ်ၸူမ်းယူႇၼႂ်းသုၶဝေႇတၼႃႇ ဢၼ်တုၵ်ႉၶ ဢၼ်မႆႈ ဢၼ်လိူတ်ႇ ဢၼ်ၸဵပ်း ဢၼ်သႅပ်ႇ ဢၼ်ၵႅၼ်ႇ ဢၼ်တီႈပိူၼ်ႈလႃႇ ပိူၼ်ႈထႃႈ ပိူၼ်ႈဝႃႈ ပိူၼ်ႈပွင်ႉၼႆႉ တိုၼ်းဢမ်ႇၶႂ်ႈထွမ်ႇ တိုၼ်းဢမ်ႇၶႂ်ႈယိၼ်း တိုၼ်းဢမ်ႇၶႂ်ႈထူပ်း တိုၼ်းဢမ်ႇၶႂ်ႈၺႃး။ ၼႆႉပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ ဢၼ်သဵင်ပိူၼ်ႈလႃႇလႄႈသင် သဵင်ဢၼ်တီႈဢမ်ႇလီလႄႈသင် သဵင်တီႈဢၼ်ဢမ်ႇၸိူၵ်ႈလႄႈသင် ၼႆႉမၼ်းတိုၼ်းဢမ်ႇၶႂ်ႈထူပ်းၶႂ်ႈၺႃး ၶႂ်ႈပၢႆႈၶႂ်ႈယူႇတိၵ်းတိၵ်းဢႃႈ။ တၢင်းတုၵ်ႉၶဢၼ်ဝႃႈၼႆႉ တိုၼ်းဢမ်ႇၶႂ်ႈလႆႈ။ ၼႆႉပဵၼ်ထမ်ႇမတႃႇၶွင်လူၵ်ႈလေႃးၵ ၼႂ်းတုၵ်ႉၶပၢႆးလူၵ်ႈၵႃႈဝႃႈ ႁၼ်ပိူၼ်ႈမီးၶႂ်ႈမီး ႁၼ်ပိူၼ်ႈၵိၼ်ၶႂ်ႈၵိၼ် ႁၼ်ပိူၼ်ႈမီးႁေႃမီးႁိူၼ်း ႁၢင်ႈလီၵေႃႈၶႂ်ႈမီးမိူၼ်ပိူၼ်ႈ ႁၼ်ပိူၼ်ႈမီးလူတ်ႉမီးၵႃး မီးဢုၵ်ႉၸႃႇငိုၼ်းၶမ်း မီးလုၵ်ႈၼမ် လၢၼ်ၼမ် မီးငိုၼ်းၶမ်းဢုၵ်ႉၸႃႇၼမ်ၼႆႉ ၶႂ်ႈမီးမိူၼ်ပိူၼ်ႈ ၵေႃႈသွၵ်ႈႁႃႁဵတ်းၵႂႃႇၵူႈၸိူဝ်ႉၵူႈလွင်ႈ မၼ်းၵေႃႈဢမ်ႇၼပ်ႉတေႃႇတေႃႇတီႈတႅၵ်ႇပဵင်းၵၼ်လႄႈ ၵွပ်ႈပိူဝ်ႈဝႃႈ ဢၵျွင်းမၼ်းလၢၼ်ႇႁဵတ်းမၼ်းဢမ်ႇမိူၼ်ၵၼ် ယူႇလၢႆလွင်ႈၵေႃႈဢမ်ႇၽဵင်ႇၵၼ်ၼၼ်ႉၼႃႇ။ ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ ၶႂ်ႈမီးၶႂ်ႈမၢင်ႉ ၶႂ်ႈမီးၵႂႃႇၵူႈတီႈၵူႈတၢင်း ၵႂႃႇၵူႈဝၢၼ်ႈၵူႈမိူင်း ၵႂႃႇႁဵတ်းၵၢၼ်တၢင်းၼႆႉတၢင်းၼၼ်ႉ ငိုၼ်းၵႃႈၶၼ် ၵၢၼ်သီးပွႆးယေးတီႈလႂ်ၶိုၼ်ႈယႂ်ႇ ၵႃႈၶၼ်ငိုၼ်းၶမ်းတီႈမိူင်းလႂ်ၼမ်ၼႆၵေႃႈ သွၵ်ႈၶဝ်ႈၵႂႃႇႁႃ ယူႇၼႂ်းဝၢၼ်ႈၼႂ်းမိူင်းပိူၼ်ႈ ပုၼ်ႈတႃႇတေလႆႈဢုၵ်ႉၸႃႇငိုၼ်းၶမ်းမႃး တေလႆႈမီးလူတ်ႉမီးၵႃးမိူၼ်ပိူၼ်ႈၶီႇၼႃႇ။ တီႈတႄႉတႄႉမၼ်းၵႂႃႇမႃးၼႆၵေႃႈ သမ်ႉမၢင်ပွၵ်ႈမႃးဢဝ်ၵႃႈလူတ်ႉၵႃႈၵႃးတီႈႁိူၼ်းၵူၺ်းၼင်ႇၵဝ်ႇ ထၢင်ႇဝႃႈတေလူၼ်ႉတေလိူဝ်မႃးၵေႃႈၵႄႈၼႃႇ။ မၢင်ၵေႃႉၵႂႃႇႁင်းၵႂႃႇၸပ်းလုၵ်ႈၸပ်းမေးၼႆၵေႃႈ မၼ်းၵေႃႈပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ သၽႃႇဝၶွင်လူၵ်ႈလေႃးၵၼႆႉၵေႃႈ ၵွပ်ႈပိူဝ်ႈဝႃႈ ၵူဝ်တၢင်းတုၵ်ႉၶ ၵေႃႈလႆႈႁူမ်ၸူမ်းပျေႃႇတိတ်းယူႇၼႂ်းသုၶ ၶႂ်ႈထွမ်ႇ ၶႂ်ႈႁၼ် ၶႂ်ႈၼူမ် ၶႂ်ႈၵိၼ် ၶႂ်ႈတိူဝ်ႉ ၵဝ်ၸိူၵ်ႈၼႃႇ ဢၼ်မဵဝ်းၸိူဝ်းၼၼ်ႉ သမ်ႉမၼ်းသမ်ႉဢဝ်ငိုၼ်းၶမ်းလႅၵ်ႈမႃးၼင်ႇၵဝ်ႇ။ ပေႃးဢမ်ႇမီးငိုၼ်းမီးၶမ်းၵေႃႈ ဢမ်ႇၸၢင်ႈပႅဝ်ႇၼင်ႇၵဝ်ႇ။ ပေႃးတေဢဝ်ၶွင်လူၵ်ႈလေႃးၵဝႃႈ ၶႂ်ႈထွမ်ႇသဵင်ဢၼ်လီ ၶႂ်ႈႁၼ်ႁၢင်ႈဢၼ်လီ တင်ႈတႄႇၶူဝ်းၸႂ်ႉၶူဝ်းသွႆ ၶူဝ်းၼုင်ႈၶူဝ်းဝႆ ၶႂ်ႈလႆႈဢၢႆႁွမ်ၼႆၵေႃႈ တေလႆႈၵႂႃႇသိုဝ်ႉၼင်ႇၵဝ်ႇ။ သႂ်ႇၼမ်ႉႁွမ် ၼမ်ႉသပျႃး ဢီႈသင်ၸိူဝ်းၼႆႉၵေႃႈ တေလႆႈသိုဝ်ႉၼင်ႇၵဝ်ႇ။ မဵဝ်းဢၼ်ဝႃႈ ဢၼ်လီထွမ်ႇၵေႃႈ တေလႆႈသိုဝ်ႉၼင်ႇၵဝ်ႇ။ ဢၼ်လီတူၺ်းလီလူၼၼ်ႉၼႆၵေႃႈ တေလႆႈဢဝ်ငိုၼ်းသိုဝ်ႉၼင်ႇၵဝ်ႇ။ ဢၼ်လီလူမၼ်းပဵၼ်ၼမ်ႉႁွမ် ၼမ်ႉသင်ၼၼ်ႉၵေႃႈ တေလႆႈသိုဝ်ႉၼင်ႇၵဝ်ႇ။ ဢၼ်လီၵိၼ်ၼၼ်ႉၼႆၵေႃႈ တေလႆႈသိုဝ်ႉၼင်ႇၵဝ်ႇ။ ၼႆႉ ပေႃးႁဝ်းယူႇၸွမ်းႁေႃၸွမ်းႁိူၼ်း ပေႃႈႁဝ်းမႄႈႁဝ်း ၼႂ်းႁေႃၼႂ်းႁိူၼ်း မီးၵႃႈႁိုဝ်ၵေႃႈ ၵိၼ်ၵႂႃႇၼၼ်ႉၵႂႃႇ တၢမ်ယူႇတၢမ်ပေႃး။ မီးၼီႈမီးသိၼ် ပေႃးၵိၼ်ပေႃးယူႇ ၵိၼ်ပိူဝ်ႈလူဝ်ႇႁိုဝ်ယူႇ ၸႂ်ႈဝႃႈ ယူႇပိူဝ်ႈလူဝ်ႇႁိုဝ်ၵိၼ် ၼႆႉ ပေႃးဝႃႈ ၶႂ်ႈယၢၵ်ႇဢၼ်ဝၢၼ်ဢၼ်တီႈၸိူၵ်ႈၼႆၵေႃႈ တေလႆႈၵႂႃႇႁႃသွၵ်ႈႁဵတ်းၵၢၼ်ၼႆႉ ဢဝ်ငိုၼ်းၵႂႃႇသိုဝ်ႉၵိၼ် ၵွပ်ႈပိူဝ်ႈဝႃႈ မေႃယူႇလီ ၵိၼ်ၵူႈၸိူဝ်ႉၵူႈလွင်ႈၼၼ်ႉ။ ပေႃးမေႃယူႇမေႃၵိၼ်ၼႆၵေႃႈ မီးဢၼ်လႂ်ၵိၼ်ဢၼ်ၼၼ်ႉၼႆၵေႃႈ မၼ်းၵေႃႈပျေႃႇ။ ၼႆႉ ၵႃႈၼႆႉ ပေႃးႁၢင်ႈဢၼ်လီ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆ ပေႃးႁၢင်ႈလီႁၢင်ႈငၢမ်း ၵႃႈၶၼ်မၼ်းၵေႃႈယႂ်ႇၼၼ်ႉၼႃႇ။ လႅၵ်ႈလၢႆႈၶၢႆႉတိၵ်းတိၵ်း ဢၼ်ၼိုင်ႈယဝ်ႉဢၼ်ၼိုင်ႈ ပီၼိုင်ႈမႃးပဵၼ်လၢႆလၢႆၸုမ်ႇ လၢႆလၢႆမဵဝ်း လၢႆလၢႆသတၢႆႇ။ ၼႆႉ ပေႃးႁဝ်းၶႂ်ႈလႆႈမႃးၼႆႉ ၵႂႃႇႁႃသိုဝ်ႉမႃးၼႆႉ မၢင်ပွၵ်ႈၼုင်ႈပေႃးဢမ်ႇတၼ်းၼင်ႇၵဝ်ႇ။ ပေႃးလႆႈသိုဝ်ႉမႃးၵေႃႈ ပေႉၸႂ် ထၢင်ႇဝႃႈတေပေႃးဢမ်ႇပေႃးၼႆႉ ပီၼႃႈမႃးသမ်ႉဢဝ်ထႅင်ႈၼႆႉ။ ပေႃးတေဝႃႈၼႂ်းလိုၵ်ႉလိုၵ်ႉမၼ်းတႄႉၵေႃႈ ႁႃတၢင်းတုၵ်ႉၶသႂ်ႇတူဝ်ၸဝ်ႈၵဝ်ႇၼၼ်ႉၼႃႇ။ ၵွပ်ႈပိူဝ်ႈၸိူၵ်ႈဢၼ်မူၼ်ႈဢၼ်ပျေႃႇၼၼ်ႉၵေႃႈ လူဝ်ႇလႆႈတုၵ်ႉၶ တိတ်းမၼ်းယူႇတိၵ်းတိၵ်းၼၼ်ႉၼႃႇ။ ဢမ်ႇပူၼ်ႉလႆႈပေႃး ပဵၼ်တူင်ႇႁဵဝ်ႉ ၶမ်ယူႇတိၵ်းတိၵ်းဢႃႈ။ ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵၼႆႉ ပဵၼ်ၼင်ႇၼႆ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵလူးၼႆႉ တုၵ်ႉၶတီႈမၼ်းပေႃႇမႃးၼၼ်ႉၼႆႉၵေႃႈ ယႃႇပေၵူဝ်။ ႁဝ်းဝႃႈ တုၵ်ႉၶတၢင်းၼွၵ်ႈၼႆႉ တုၵ်ႉၶတၢင်းၼႂ်း တုၵ်ႉၶတၢင်းၼွၵ်ႈ တီႈဢၼ်ႁဝ်းႁဵတ်းႁၢင်ႈသၢင်ႈပွင်ယူႇ။ ပေႃးႁဝ်းယိူၼ်ႉတုၵ်ႉၶ မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ် မိူဝ်ႈႁဝ်းယင်းတိုၵ်ႉၵႂႃႇလႆႈမႃးလႆႈ မိူဝ်ႈႁဝ်းယင်းတိုၵ်ႉမီးၶႃလီမိုဝ်းလီ ယင်းတိုၵ်ႉလူဝ်ႇႁဵတ်းလူဝ်ႇသၢင်ႈၼၼ်ႉၼႆၵေႃႈ ႁဵတ်းႁဵတ်းသၢင်ႈသၢင်ႈ ၶတ်းၸႂ်ႁဵတ်းႁဵတ်းသၢင်ႈသၢင်ႈၵႂႃႇ ဢူတ်းယိူၼ်ႉတုၵ်ႉၶၵႂႃႇ။ ပေႃးယိူၼ်ႉတုၵ်ႉၶလႆႈၵေႃႈ ဝၼ်းၼႃႈမႃးတေသုၶ၊ ပေႃးယိူၼ်ႉယၢပ်ႇလႆႈၵေႃႈ ဝၼ်းၼႃႈတေသႃႇ။ ၼႆႉ ပေႃးဝႃႈၵၢၼ်ၵူၼ်း ပေႃးဝႃႈၵၢၼ်တြႃးၵေႃႈ ၼင်ႇၼၼ်ၼင်ႇၵဝ်ႇ။ ယိူၼ်ႉၸဵပ်း ယိူၼ်ႉတုၵ်ႉၶ မၼ်းၸဵပ်းႁၢဝ်ႈႁႅင်းမႃးတၢၼ်ႇႁိုဝ်ၵေႃႈ ဢမ်ႇၵူဝ် ဢမ်ႇၵၢၼ်ႉ ဢမ်ႇၶၢၼ်ႉ ဢမ်ႇလိုမ်း ဢမ်ႇဢၢႆ ႁဵတ်းၵၢၼ်ၵႂႃႇတိၵ်းတိၵ်း ႁဵတ်းၼမ်တၢၼ်ႇႁိုဝ်ၵေႃႈ ႁိမ်ဢဝ်တိၵ်းတိၵ်းဢႃႈ။ မိူၼ်ႁဝ်းၵႂႃႇႁႄႉႁၢင်ႈၶေႉၶဵင်ႇယၢင်ႇၵေႃႈယဝ်ႉယႃႇ ႁဝ်းလူဝ်ႇႁိမ် ႁဝ်းလူဝ်ႇၼႅတ်ႈ ႁဝ်းလူဝ်ႇဢမ်ႇၵူဝ် ႁဝ်းယႃႇပေသုမ်း ႁႂ်ႈႁဝ်းမႅတ်ႈသေႇသေႇ ၼၼ်ႉၵေႃႈ ႁႂ်ႈႁဝ်းလႆႈဢလၢင်းသေႇသေႇ။ ဢၼ်ဢမ်ႇသုမ်းၼၼ်ႉၼႆႉ ပွင်ႇဝႃႈ မိူၼ်ၼင်ႇႁဝ်းၶဝ်ႈဢထိထၢၼ်ႇ ၼင်ႈတြႃးၼႆႉ ၶဝ်ႈတင်း 2 ၼႃႇရီႇ 2 ၸူဝ်ႈမူင်းၼႆႉ ယႃႇပေၼိုင် ယႃႇပေၽိုၼ်ႉ ယႃႇပေတူင်ႉ ယႃႇပေၶၢႆႉ ၵုမ်ႇၵႃႈၶၢႆႉယၢႆႉယူႇတိၵ်းတိၵ်းၵေႃႈ သုမ်းတိၵ်းတိၵ်း။ ပေႃးႁဝ်းၼင်ႈ ႁဝ်းပေႉ ႁဝ်းသင်လႆႈၼႆၵေႃႈ ႁဝ်းယိူၼ်ႉတုၵ်ႉၶ ယိူၼ်ႉၸဵပ်းလႆႈ ဢမ်ႇၵူဝ်ဢမ်ႇပၢႆႈ။ ပေႃးဝႃႈမၼ်းဢမ်ႇႁၼ်တုၵ်ႉၶ ဢမ်ႇႁၼ်ၸဵပ်းၼႆ ၸႂ်မၼ်းၽူင်ႉ ပိဝ်ပိဝ် ဝူၼ်ႉၵႂႃႇတၢင်းၼႆႉ ဝူၼ်ႉၵႂႃႇတၢင်းၼႃႈ ပိဝ်ၵႂႃႇတၢင်းၼႆႉ ပိဝ်ၵႂႃႇတၢင်းၼႃႈ။ ထိင်းၵႃႈႁိုဝ်ၵေႃႈ မၼ်းဢမ်ႇလႆႈ။ ပေႃးဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶ ၸႂ်ၼႆႉၵႂႃႇတိၵ်းတိၵ်း။ ၸႂ်တူဝ်ၼႆႉၼႃႇ ဢၼ်တီႈႁဵတ်းႁႂ်ႈႁဝ်းၵႂႃႇပဵၼ်ၽဝမႂ်ႇ ႁဵတ်းႁႂ်ႈႁဝ်းၵႂႃႇလွင်ႈတၢင်းဢမ်ႇလီၼႆႉ ၵွပ်ႈပိူဝ်ႈၸႂ်တူဝ်ၼႆႉၼႃႇ။ ၼင်ႇႁိုဝ်လႄႈ တေႁၼ်ၸႂ်တူဝ်ၼႆႉၼႆႉ ပေႃးတေလႆႈၼင်ႈႁၼ်ၵဝ်ၼၼ်ႉၼႃႇ။ ပေႃးႁၼ်ၵဝ်ပေႃႇမႃးယဝ်ႉၵေႃႈ မၼ်းၵႂႃႇဢွၵ်ႇတၢင်းၼႆႉတၢင်းၼႃႈ။ တီႈတႄႉမၼ်းၵေႃႈ လွၵ်းလၢႆးၼၼ်ႉ ၶႂ်ႈႁၼ်ၵဝ်ၼၼ်ႉၼႃႇ။ တီႈဢၼ်ဝႃႈယဝ်ႉဝႃႈထႅင်ႈၼၼ်ႉၼႆႉ ၵွပ်ႈပိူဝ်ႈၶႂ်ႈႁၼ်ၵဝ် ၵွပ်ႈပိူဝ်ႈၵဝ်ယင်းပႆႇႁၼ်ၵဝ်တိူဝ်ႉၼၼ်ႉၼႃႇ။ ဢၼ်လီၵူဝ်လိူဝ်ၵေႃႈ ပိူၼ်ႈၼၼ်ႉ မၼ်းပဵၼ်ၽိူဝ်ႉၵဝ် ၽီၵဝ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ လီၵူဝ်လိူဝ်ပိူၼ်ႈ။ သမ်ႉၶိုၼ်းတေဢဝ်ၽိူဝ်ႉၵဝ်ဢွၵ်ႇ ၽီၵဝ်ဢွၵ်ႇ မၼ်းၸင်ႇတေသိူဝ်းသႃႇၸႂ်လႆႈ။ ပေႃးဢမ်ႇပႆႇဢဝ်ၽိူဝ်ႉၵဝ် ၽီၵဝ်ဢွၵ်ႇၼႆၵေႃႈ ယင်းတိုၵ်ႉဝႃႈပဵၼ်ၽိူဝ်ႉပိူၼ်ႈ ၽီပိူၼ်ႈယူႇတိၵ်းတိၵ်းၵၼ်ၼႃႇ။ ၽိူဝ်ႉၸဝ်ႈၵဝ်ႇ ၽီၸဝ်ႈၵဝ်ႇ ပႃႇႁဵဝ်ႈၸဝ်ႈၵဝ်ႇ မီးယူႇ ဢမ်ႇႁၼ်ၼၼ်ႉၼႃႇ။ ၵႂႃႇႁၼ်ၽိူဝ်ႉပိူၼ်ႈ ၽီပိူၼ်ႈ ႁၼ်ၸဵပ်းပိူၼ်ႈ ႁၼ်ၽိတ်းပိူၼ်ႈ ႁၼ်ၽိူဝ်ႉပိူၼ်ႈ ၽီပိူၼ်ႈ ႁၼ်ပႃႇႁဵဝ်ႈပိူၼ်ႈ တိၵ်းတိၵ်းၼႃႇ။ ပႃႇႁဵဝ်ႈသၢင်းၶႅင်ႇ တူဝ်ၸဝ်ႈၵဝ်ႇၼႆႉ မီးယူႇတီႈလႂ် ဢမ်ႇႁၼ်ၼႃႇ။ ၼႆႉ ပေႃးမၼ်းပိဝ်ယူႇ ပေႃးမၼ်းပဵၼ်ၼင်ႇၼၼ်ၼႃႇ။ ၸွင်ႇတေဝႃႈ ပိူၼ်ႈလႃႇ ပိူၼ်ႈထႃႉ ပိူၼ်ႈဝႃႈ ပိူၼ်ႈၸႃႉၵေႃႈယဝ်ႉဢႃႈ၊ မၼ်းၵေႃႈဢမ်ႇမၼ်ႈၵိုမ်းၼင်ႇၵဝ်ႇ။ သဵင်လႃႇ သဵင်ဝႃႈ သဵင်ထႃႉ သဵင်ၸႃႉ တုၵ်ႉၶ တီႈမၼ်းပေႃႇ ၵေႃႈမၼ်ႈၵိုမ်းၼင်ႇၵဝ်ႇ။ မၼ်းၵေႃႈဢမ်ႇပဵၼ်လႆႈမၼ်းၵေႃႈ။ ၵူၼ်းၼိုင်ႈၵေႃႉ တီႈမႃးလႃႇဢဝ် ထိုင်ဝၼ်းထိုင်ဝၼ်း ၸႃႉထိုင်ဝၼ်းထိုင်ဝၼ်း တူဝ်ၼင်ႇတူဝ်ႁဝ်း တီႈၸႂ်လမ် ထိုင်ဝၼ်း ဢမ်ႇပဵၼ်လႆႈၼင်ႇၵဝ်ႇ။ ပေႃးယဝ်ႉၵေႃႈ လၢႆႈၶၢႆႉၵႂႃႇတိၵ်းတိၵ်း။ ပေႃးဝႃႈမၼ်းပဵၼ်ၵေႃႈ ႁႂ်ႈပဵၼ်ၵူၼ်းယွင်ႇဝႆႉၼင်ႇၵဝ်ႇ၊ ဢမ်ႇၸႂ်ႈၵူၼ်းလီ။ ပေႃးတေယွင်ႈယေႃးဢၢမ်းယူႇသေႇသေႇ ယုမ်ႉၶူဝ်ယူႇသေႇသေႇ သမ်ႉပျေႃႇယူႇသေႇသေႇၼႆ တႄႉၵေႃႈ မၼ်းၵေႃႈဢမ်ႇပဵၼ်လႆႈ။ ပေႃးမၼ်းပဵၼ်လႆႈၵေႃႈ မၼ်းဢမ်ႇၸႂ်ႈပဵၼ်ၵူၼ်းပၵတိ ပဵၼ်ၵူၼ်းယွင်ႇ။ ၼၼ်ႉၼႃႇ ၸွင်ႇတေဝႃႈ ပေႃးဢဝ်ၶေႃႈတြႃးဝႃႈ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼႆႉ ဢၼ်တီႈဝႃႈမႃးမိူဝ်ႈၸဝ်ႉၼႆႉ ထမ်ႇမတႃႇၶွင်လူၵ်ႈလေႃးၵႃႉ ၵူဝ်တုၵ်ႉၶ ၶႂ်ႈလႆႈသုၶ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉ ဢမ်ႇၵူဝ်တုၵ်ႉၶ ဢမ်ႇၸူမ်းလူၺ်ႈသုၶ ဢမ်ႇတိတ်းသုၶၼႃႇ။ ၸွင်ႇတေဝႃႈ သုၶမၼ်းပေႃႇၵိူတ်ႇၶိုၼ်ႈမႃးတၢၼ်ႇႁိုဝ်ၵေႃႈယဝ်ႉ ယႃႇပေလူင်တူဝ်လိုမ်းၶိင်း ယႃႇပေယူႇလူၺ်ႈၵႂၢမ်းပမႃႇတ။ ပေႃးဢဝ်ၵၢၼ်လူၵ်ႈဝႃႈၼႆၵေႃႈ ႁဝ်းလႆႈယူႇလႆႈၵိၼ်လႆႈဝႃႈ ႁဵတ်းသင်ၵေႃႈ မိူၼ်ဢူၵ်းမိူၼ်ၸႂ် ပုၵ်ႇဢီႈသင်သွမ်ႈ ႁဝ်းႁဵတ်းလႆႈႁႃလႆႈၵေႃႈ ၵိၼ်တိၵ်းတိၵ်း ၸၢႆႇတိၵ်းတိၵ်း ၸႂ်ႉတိၵ်းတိၵ်း ငိုၼ်းၶမ်းတႄႉ မိူဝ်ႈယင်းတိုၵ်ႉႁဵတ်းလႆႈႁႃလႆႈယူႇလူး ၵဝ်တေဢမ်ႇၽၢၼ်ငၢႆႈငၢႆႈ။ ၼႆႉ ပေႃးပဵၼ်ၽႆးၼမ်ႉ ၽႆးၽူၼ် ၽႆးလူမ်း ၽႆးမႆႈမႃးၼႆတႄႉၵေႃႈ ဢုတ်ႉၸႃႇငိုၼ်းၶမ်း ဢၼ်ဝႃႈၼႆႉ မၼ်းမေႃလူႉလႅဝ်ပင်းၵႂႃႇ။ မၼ်းမိူၼ်ၼင်ႇ ဢၼႃႇထပိၼ်ႇတိၵသထေးၼၼ်ႉၼႃႇ လူႇလူႇတၢၼ်းတၢၼ်း လူႇလူႇတၢၼ်းတၢၼ်း တေႃႇထိုင်ၵမ်းလိုၼ်းသုတ်းမႃးၼႆႉၵေႃႈ ၼမ်ႉထူမ်ႈမႃးလႄႈ ဢဝ်ဢုတ်ႉၸႃႇငိုၼ်းၶမ်းၼႆႉ ၸူမ်ႁၢႆၵႂႃႇသဵင်ႈသဵင်ႈ ပေႃးၽၢၼ် တႄႉၵေႃႈ ဢမ်ႇတုမ်ႉတိူဝ်ႉၸႂ် ပေႃးဝႃႈပဵၼ်ထမ်ႇမတႃႇၶွင်ပုၵ်ႉၵူဝ်ႇဢရိယႃႇ ဢၼ်ဝႃႈတႄႉ ဢမ်ႇတုမ်ႉတိူဝ်ႉၸႂ်။ မီးၼႆၵေႃႈ မီးသင်ၵေႃႈၶၢႆလူႇ ပေႃးဢမ်ႇလႆႈလူႇလႆႈၸႂ် ဢမ်ႇလီဢႃႈ။ တင်ႈတႄႇမိူဝ်ႈဢမ်ႇပႆႇထူပ်းၺႃးၽြႃးပဵၼ်ၸဝ်ႈဢႃႈ တိုၼ်းတေလႆႈလူႇတိၵ်းတိၵ်းဢႃႈ။ ပေႃးၸိုဝ်ႈပႃႇလိမၼ်းတႄႉတႄႉ ဢၼႃႇထပိၼ်ႇၼႆႉ ပဵၼ်ၶူဝ်လိတၼႆႉ ၶူဝ်လိတ ၵေႃႉဢၼ်ၽူႈယိုၼ်ႈပၼ်ယူႇသေႇသေႇၼႆႉ။ ဢၼ်ၼၼ်ႉတႄႉၵေႃႈ ပဵၼ်မဵဝ်းၼိုင်ႈၵႃႈဝႃႈ ၼၼ်ႉၼႆႉပဵၼ်ၸဝ်ႈဢရိယႃႇၵေႃႈ ဢဝ်လူဝ်ႇဝၢႆးၶိုၼ်ႈမႃးၼႆႉၵေႃႈ ၶုၼ်ၽီပေႃး ၶုၼ်ၽီဢၼ်ပႂ်ႉႁေႃႁိူၼ်းမၼ်းၼၼ်ႉ ပေႃးလႆႈဝႃႈ ပေႃးလႆႈႁၢမ်ႈႁင်းမၼ်းၼႃႇ မိူဝ်းလူႇပေႃးတၼ်းၼႆႉၵေႃႈ ယင်းဢမ်ႇႁၼ်မိူဝ်းမီး လူႇဢဝ်ၵေႃႈၽၢၼ် ထၢင်ႇဝႃႈလူႇႁၢမ်ႈတေလီႁၢမ်ႈၽၢၼ်ယူႇ။ မိူဝ်ႈဢမ်ႇလူဝ်ႇယုမ်ႇယမ်ဢႃႈ ၽြႃးတြႃးသင်ႇၶႃႇၼႆႉ မၼ်းဢမ်ႇၸႂ်ႈမျၢတ်ႈသင် လူႇလူႇပေႃးၽၢၼ် ယင်းဢမ်ႇၸွႆႈႁၢင်ႈမိူဝ်းလႆႈ မိူဝ်းပဵင်းငိူဝ်ႈၼႆႉ။ ၼႃႇထပိၼ်ႇၵေႃႈ ပေႃးလႃႇထႃႉ ၶုၼ်ၽီၼႃႇ မိူဝ်းပၢႆႈၵႂႃႇ မိူဝ်းယႃႇပေမႃးယူႇ မိူဝ်းၼႆႉပဵၼ်ၽီမိူၵ်ႈၽီလိူင်။ ၽီၼၼ်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ပၢႆႈဢွၵ်ႇၵႂႃႇယူႇတီႈလႂ် သဝ်းတီႈလႂ်ၵေႃႈ ပိူၼ်ႈဢမ်ႇပၼ်ယူႇ။ တေႃႇထိုင်ၵႂႃႇဝႆႈ ထိုင်ပၢင်ထိုင်ၶုၼ်ဢိၼ်းၼႃႇ ၶုၼ်ဢိၼ်းၸင်ႇတေဝႃႈ ပေႃးပဵၼ်ၸိူင်ႉၼၼ် မိူဝ်းၶႂ်ႈယူႇၶိုၼ်းၼႆ မိူဝ်းလူဝ်ႇၵႂႃႇတွင်ႉပၢၼ်ႇ ၼႃႇထပိၼ်ႇ။ ယဝ်ႉၵေႃႈ ဢုတ်ႉၸႃႇငိုၼ်းၶမ်း တီႈဢၼ်မီးၸဝ်ႈမီးၶွင် တီႈမၼ်းယူႇၼႂ်းၼင်လီၼၼ်ႉ ဢဝ်ၶိုၼ်းမႃးဢၢပ်ႈပၼ်မၼ်း ၵႂႃႇႁႃဢဝ်မႃးပၼ်သဵင်ႈသဵင်ႈ ႁိုင်လႆႈလူႇလႆႈတၢၼ်းထႅင်ႈ။ ၵႃႈတေလႆႈႁဵတ်းၸိူင်ႉၼၼ်ၼႃႇ မႃးယွမ်း ဢပျတ်ႈတၢင်းၽိတ်းၸဝ်ႈၵဝ်ႇ လႆႈလၢတ်ႈၵႂႃႇၼၼ်ႉ သမ်ႉၵႂႃႇႁႃဢုတ်ႉၸႃႇငိုၼ်းၶမ်း တီႈဢၼ်မၼ်းမီးၸဝ်ႈမီးၶွင် တီႈဢၼ်ၸူမ်ဝႆႉၼႂ်းၽႅၼ်ႇလိၼ်မိူင်းၼၼ်ႉ ဢဝ်မႃးဢၢပ်ႈပၼ်ၶိုၼ်း။ ၸင်ႇၶိုၼ်းၵေႃႈ လူႇၶိုၼ်းမိူၼ်ၵဝ်ႇ ဢၼႃႇထပိၼ်ႇ။ ၼင်ႇၼၼ်ၼင်ႇၵဝ်ႇ ပေႃးဢီႈသင်မၼ်းပေႃႇၵိူတ်ႇၶိုၼ်ႈမႃး တွၼ်ႈၼင်ႇဢရိယႃႇပဵၼ်ၵေႃႉၵေႃႈ ႁဝ်းဝႃႈ ပဵၼ်တၵႃႇ ဢုပႃႇသၵ ပဵၼ်ထိုင်ၸၼ်ႉဢရိယႃႇ သေႃးတႃႇပၼ်ႇ။ တင်ႈတႄႇလုၵ်ႈသၢမ်ၵေႃႉသီႇၵေႃႉၵေႃႈ ပဵၼ်ဢရိယႃႇသဵင်ႈသဵင်ႈ၊ တင်ႈတႄႇမေးၸဝ်ႈၵဝ်ႇၵေႃႈ ပဵၼ်ဢရိယႃႇသဵင်ႈသဵင်ႈ။ ပုၵ်ႉၵူဝ်ႇတီႈၽူႈပိၵ်ႉဢပႄႇသီႇၽုမ်ႇမိလႆႈ တိုၼ်းတေၵႂႃႇတၢင်းၼႃႈမၢၼ်ႇမၢၼ်ႇ ပွၵ်ႈၶိုၼ်းတၢင်းလင်။ ပေႃးဝႃႈထိုင်ၽႆးမၼ်းမႃးၼႆႉ မၼ်းၵေႃႈယင်းမေႃလူႉမေႃႁၢႆၵႂႃႇၼင်ႇၵဝ်ႇ။ ဢုၵ်ႉၸႃႇငိုၼ်းၶမ်းမီးတၢၼ်ႇႁိုဝ်ၵေႃႈ ၸွင်ႇတေဝႃႈ ႁဝ်းပျေႃႇ ႁဝ်းမူၼ်ႈ ႁဝ်းသိူဝ်း ႁဝ်းမီး ႁဝ်းယႃႇပေမီးၵႂၢမ်းပမႃႇတလူင်လိုမ်း၊ လူလႆႈမၼ်ႈႁဵတ်းၵၢၼ်ႁဵတ်းငၢၼ်း တီႈမၼ်းပဵၼ်သမ်ႇမႃႇဢႃႇၸီႇဝ ၵၢၼ်တီႈဢၼ်မၼ်းၽိတ်းသိၼ်ၽိတ်းထမ်း ႁဝ်းတေလႆႈႁဵတ်းမၢၼ်ႇမၢၼ်ႇ ဢမ်ႇလူဝ်ႇလူင်တူဝ်လိုမ်းၶိင်း ဢၼ်ဝႃႈ ၸူမ်း ပီၼႆႉလႆႈငိုၼ်းၼမ်ဝႃႈ လူင်တူဝ်လိုမ်းၶိင်းၵေႃႈဢမ်ႇလႆႈ။ ပီၼႆႉလႆႈၼႆႉ ႁဝ်းတေလႆႈၽိူဝ်ႇဝႆႉပီၼႃႈပီၼႆႉၼႆႉ ပေႃးမိူဝ်ႈယေႃးၵႃႇတၢင်းၶႆႈပဵၼ်မႃး မိူၼ်ၼင်ႇမိူဝ်ႈလဵဝ်ၼၼ်ႉၼႃႇ ႁဝ်းၵေႃႈတေလႆႈဢဝ်မႃးၼင်ႇၵၼ်ၼၼ်ႉၼႃႇ။ ပီၼႆႉမျၢတ်ႈ ပီၼႃႈမႃး ဢမ်ႇပေႃးမျၢတ်ႈၼႆၵေႃႈ မၼ်းၵေႃႈသမ်ႉၶိုၼ်းတဵမ်ၵၼ်ၶိုၼ်းၼၼ်ႉၼႃႇ။ ၼၼ်ႉၼႃႇ လွင်ႈႁဵတ်းလွင်ႈႁႃလွင်ႈသၢင်ႈ တႃႇတေႁႃလဵင်ႉသႂ်ႇတွင်ႉသႂ်ႇသႆႈတႄႉၵေႃႈ တၢင်းၼွၵ်ႈတႄႉၵေႃႈ မၼ်းၵေႃႈတေလႆႈမီးလၢႆၸိူဝ်ႉလၢႆလွင်ႈယူႇၼင်ႇၵဝ်ႇ လူဝ်ႇမေႃယူႇမေႃသဝ်းယူႇၼင်ႇၵဝ်ႇ။ ၵေႃႈလႆႈ ပေႃးဝႃႈပဵၼ်ၵၢၼ်တြႃးလူးၼႆ တုၵ်ႉၶတီႈမၼ်းပေႃႇမႃးၼႆႉၵေႃႈ ဢမ်ႇၵူဝ်၊ ႁူမ်ၸူမ်းႁပ်ႉတွၼ်ႈ ဝၢင်းပဵၼ်ဢၼတ်ႉတလႆႈတိၵ်းတိၵ်း ယႃႇပေၵူဝ်။ ထုၵ်ႇလီပၢင်း ထုၵ်ႇလီၼိမ် ဢၼ်တြႃး ႁႂ်ႈမၼ်းမႃးၽႂ်းၽႂ်းဝႆးဝႆး ယႃႇပေႁႂ်ႈမၼ်းယူႇပေႉၼၢၼ်းမႃး ယႃႇပေႁႂ်ႈမၼ်းပဵၼ်ဢၼ်ၼၼ်ႉ မႃးတိၵ်းတိၵ်း။ ၶႂ်ႈထူပ်းၶႂ်ႈၺႃးၼႃႇ ယၢင်ႇတီႈႁဝ်းႁႃယူႇမိူဝ်ႈလဵဝ်ၼႆႉၵေႃႈ ပိူဝ်ႈႁႃမၼ်းၼၼ်ႉၼႃႇ။ ပေႃးမၼ်းပေႃႇမႃးတႄႉ ပေႃးထိုင်ၵမ်းလိုၼ်းသုတ်း ၶွင်ဢႃႇယုဢသၢၵ်ႈ သၢႆၸႂ်ႁဝ်းတေၶၢတ်ႇမႃးၼႆႉ ပေႃးႁဝ်းဢမ်ႇမေႃၽိုၵ်းဝႆႉ ၼႆႉႁဝ်းတေဢမ်ႇမေႃတၢႆ။ ပေႃးႁဝ်းဢမ်ႇမေႃတၢႆၵေႃႈ တၢင်းတၢႆႁဝ်းၼႆႉ တေပွၵ်ႈၶိုၼ်းတၢင်းလင် ဢပႄႇသီႇၽုမ်ႇမိ တိၵ်းတိၵ်းၼၼ်ႉၼႃႇ။ ဝၢၼ်ႈၵဝ်ႇမိူင်းၵဝ်ႇႁဝ်းၼႆႉ ပဵၼ်ဢၼ်ၼၼ်ႉၼႃႇ တေယူႇၵဝ်ႇႁဝ်းၼၼ်ႉ။ ၵႃႈၼႆႉ သုၶဝေႇတၼႃႇမႃးၼႆၵေႃႈ တီႈမၼ်းပေႃႇၵိူတ်ႇၶိုၼ်ႈမႃး ယင်းဢမ်ႇပႆႇတၼ်းထိုင် တုၵ်ႉၶတီႈမၼ်းသုတ်းသဵင်ႈၵဵင်ႈႁၢႆၵႂႃႇ ၸဵပ်းတီႈမၼ်းသုတ်းသဵင်ႈၵဵင်ႈႁၢႆၵႂႃႇ တီႈဢတ်ႉတမၼ်းတူၵ်းပုတ်းၶၢတ်ႇၵႂႃႇ ဢၼ်တီႈသုတ်းပၵ်းသုတ်းပိူင်ယူႇယူႇ ၶၢတ်ႇၵႂႃႇၼၼ်ႉၼႆႉ ယင်းဢမ်ႇထိုင်တီႈထိုင်တၢင်းလႄႈ ပဵၼ်ပီႇတိၵိူတ်ႇ ပဵၼ်သုၶၵိူတ်ႇၼႆၵေႃႈ ယႃႇပေၸူမ်းဢႃႈ။ ၼၼ်ႉၵေႃႈ မၼ်းမၼ်ႈၵိုမ်းၼင်ႇၵဝ်ႇ။ ဝေႇတၼႃႇဢိတ်း ဝေႇတၼႃႇဢွၼ်ႇ ၼဵတ်းၼဵတ်းသၢၼ်သၢၼ် ပဝ်ႇဝဝ်ၵႂႃႇ ယဵၼ်သီဝႆႉလႄႈသင် ပေႃးမၼ်းထိုင်တီႈထိုင်တၢင်း ယူႇယူႇလႄႈ မၼ်းယဵၼ်ၵႂႃႇၵမ်းလဵဝ် ယင်းဢမ်ႇပႆႇတုၵ်ႉၶတႄႉတႄႉၼႆႉ ၼႆႉႁွင်ႉဝႃႈ ပဵၼ်ဢၼ်တရၢႆးဝိပသ်သၼႃႇ ပဵၼ်ဢၼ်တရၢႆးမၵ်ႉၽူဝ်ႇ ၼၼ်ႉယႃႇပေၼႅတ်ႈၸူမ်း။ ၼၼ်ႉၵေႃႈ မၼ်းမၼ်ႈၵိုမ်းၼင်ႇၵဝ်ႇ တူၺ်းၵႂႃႇတိၵ်းတိၵ်း။ တေႃႇထိုင်တုၵ်ႉၶၼၼ်ႉ ပေႃးပေႃႇၶိုၼ်း တေႃႇထိုင်ပေႃးႁၼ်တူဝ်ၵဝ်ၸႂ်ၵဝ် ၸဵပ်းၵဝ်ၶိုၼ်း သမ်ႉၶိုၼ်းဢဝ်တူဝ်ၵဝ်ၸႂ်ၵဝ်ၸဵပ်းၵဝ်ဢွၵ်ႇ။ ၵေႃႈၼႆ ဢုပဵၵ်ႉၶႃႇတီႈမၼ်းပေႃႇမႃးၼႆႉ ထမ်ႇမတႃႇၶွင်လူၵ်ႈလေႃးၵမၼ်းၶၢၼ်ႉ ၼင်ႇပေႃးၵေႃႈဝႃႈ ဝၢင်းဝႆႉတႄႉ ပဵၼ်ပွၵ်ႈပဵၼ်ၵမ်း ၶႂ်ႈလႆႈဢမ်ႇၶႂ်ႈဢဝ် ပေႃးႁႂ်ႈဝၢင်းတႄႉ ဢမ်ႇလႆႈၼင်ႇၵဝ်ႇ။ ႁႂ်ႈႁဵတ်းတႄႉတႄႉၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ။ ဝႃႈဢဝ်မႃးလၢႆ ဝူၼ်ႉဢဝ်မႃးလၢႆၵူၺ်း။ ပေႃးဢဝ်ထမ်ႇမတြႃးဝႃႈၼႆတႄႉၵေႃႈ ယႃႇပေၶၢၼ်ႉ ဝူၼ်ႉတိၵ်းတိၵ်း ဝူၼ်ႉပၼ်တိၵ်းတိၵ်း ႁႃၵၢၼ်ႁႂ်ႈမၼ်းႁဵတ်းတိၵ်းတိၵ်း။ ၵေႃႈၼႆ ပေႃးတေဢဝ်ၼႂ်းတူဝ်ပရမတ်ႉ ႁွင်ႉဝႃႈ သဵတ်ႈၸႃႇမၢၼ်ႇမႅၼ်ႈ သဵတ်ႈၸႃႇၼႂ်းတူဝ်ပရမတ်ႉ။ တီႈႁဝ်းၼင်ႈလပ်းတႃယူႇၼႆႉ ႁႂ်ႈႁႃ ႁႂ်ႈႁၼ် ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်သင်ၼႆ ႁၼ်ၸဵပ်း။ ၸဵပ်းၼႆႉပဵၼ်သင်၊ ၸဵပ်းၼႆႉပဵၼ်ယုၵ်ႉၶၼ်ႇထႃႇ။ ယုၵ်ႉၶၼ်ႇထႃႇၼႆႉပဵၼ်သင်၊ ယုၵ်ႉၶၼ်ႇထႃႇၼႆႉပဵၼ်လိၼ်ၼမ်ႉလူမ်းၾႆး။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼိမ်ၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ မႆႈၵတ်း ဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ပထဝီထၢတ်ႈ ထၢတ်ႈလိၼ်။ ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ၼႆႉပဵၼ်သၽႃႇဝၶွင်ထၢတ်ႈၼမ်ႉ ဢႃႇပေႃးထၢတ်ႈ ႁွင်ႉဝႃႈ ထၢတ်ႈလိၼ်ၼမ်ႉလူမ်းၾႆးၼႆႉ။ ဢၼ်ႁၼ်ၸဵပ်းၼႆႉ ပဵၼ်ယုၵ်ႉထၢတ်ႈ ႁၼ်ယူႇ ႁူႉယူႇ။ ဢၼ်ႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၸိူဝ်းၼႆႉ ပဵၼ်ၼၢမ်ႇထၢတ်ႈ ပဵၼ်ဝိၺ်ႇၺႃႇၼထၢတ်ႈ ပဵၼ်ၸႂ်ႁူႉၼၼ်ႉၼႃႇ။ ဢၼ်ႁပ်ႉဢဝ် ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၢၼ်ၼၼ်ႉ ပဵၼ်ဝေႇတၼႃႇထၢတ်ႈ။ ႁၼ်ယူႇ ႁူႉယူႇ ယွမ်းႁပ်ႉ ႁၼ်ယူႇ ပဵၼ်ရုပ်ႈထၢတ်ႈ၊ ႁူႉယူႇ ပဵၼ်ၼၢမ်းထၢတ်ႈ၊ ဢၼ်ႁပ်ႉဢဝ်ၼၼ်ႉၼႆႉ ပဵၼ်ဝေႇတၼႃႇထၢတ်ႈ။ ဝၢင်းႁႂ်ႈပဵၼ်ဢၼတ်ႉတ ဢၼ်ဝၢင်းလႆႈၼၼ်ႉၼႆႉ ပဵၼ်ထမ်ႇမထၢတ်ႈ။ ထၢတ်ႈတီႈတႄႉမၼ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်ဝႃႈၼၼ်ႉ ဢၼ်ဝႃႈတူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ မၼ်းမီး၊ မၼ်းပဵၼ်ရုပ်ႈထၢတ်ႈ ၼၢမ်းထၢတ်ႈ၊ မၼ်းပဵၼ်ရုပ်ႈၼၢမ်း ရုပ်ႈၼၢမ်းၵေႃႈ ဢၼ်တီႈမၼ်းပဵၼ်ယဝ်ႉလူႉ၊ ၵွပ်ႈပိူဝ်ႈရုပ်ႈၼၢမ်းပဵၼ်လူႉၼၼ်ႉ ပဵၼ်တုၵ်ႉၶၶၢၼ်ၸႂ်။ တုၵ်ႉၶၶၢၼ်ၸႂ်တႄႉ မၼ်းမႃးၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ၊ ၼႂ်းရုပ်ႈထၢတ်ႈ ၼၢမ်းထၢတ်ႈ ဝေႇတၼႃႇထၢတ်ႈၼၼ်ႉ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပေႃးပွင်ႇၵႂၢမ်းတႆးႁဝ်းၵေႃႈ ရုပ်ႈထၢတ်ႈၼၼ်ႉပဵၼ်တူဝ်ၵဝ်၊ ၼၢမ်းထၢတ်ႈၼၼ်ႉပဵၼ်ၸႂ်ၵဝ်၊ ဝေႇတၼႃႇထၢတ်ႈၼၼ်ႉပဵၼ်ၸဵပ်းၵဝ်ၼႆႉ ၸွင်ႇတေဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ဢၼ်ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ႁၼ်ယူႇပဵၼ်ရုပ်ႈထၢတ်ႈ ရုပ်ႈၼႆႉၵေႃႈဝႃႈလႄႈ၊ ႁူႉယူႇၼႆႉပဵၼ်ဝိၺ်ႇၺၢၼ်ႇ၊ ဢၼ်ႁပ်ႉယူႇၼၼ်ႉပဵၼ်ဝေႇတၼႃႇ။ ထမ်းသၢမ်တူဝ်ၼႆႉၼႆႉ ႁဵတ်းႁႂ်ႈႁဝ်းၵႂႃႇၼိပ်ႉပၢၼ်ႇ။ တေလႆႈပိုင်ႈဢိင်လိူဝ်သေထမ်းဢၼ်ၼႆႉ တေၵႂႃႇၼိပ်ႉပၢၼ်ႇလႆႈ။ ယႃႇပေလႆႈဝူၼ်ႉဝႃႈ ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ထတ်းသၢင်တူၺ်း ဢဝ်သမႃႇတိထိ ႁၼ်တူၺ်းလီလီ။ ပေႃးမီးႁူဝ်ၵေႃႈမီးၸဵပ်း၊ မီးၶႃၵေႃႈမီးၸဵပ်း၊ မီးတူဝ်ၵေႃႈမီးၸဵပ်း၊ ပေႃးဢမ်ႇမီးႁူဝ် မီးၶႃ မီးမိုဝ်းၵေႃႈ ၸဵပ်းၼၼ်ႉၵေႃႈဢမ်ႇမီး။ ၼႆႉ ႁႂ်ႈႁဝ်း ထမ်းမီး ႁႂ်ႈႁဝ်းႁၼ်၊ ထမ်းၸႂ် ႁႂ်ႈႁဝ်းႁူႉ။ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇ ႁႂ်ႈႁၼ်၊ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ မီးယူႇၼၼ်ႉ ႁႂ်ႈႁၼ်။ ထမ်းၸႂ်ႁူႉဝႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ တီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းပဵၼ်ဢၼတ်ႉတၼေႃႈ။ ဢမ်ႇဝႃႈလႆႈၼေႃႈ၊ ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ဢၼ်ၼႆႉ ႁႂ်ႈႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ႁႂ်ႈႁဝ်းဢမ်ႇလူင်ဢမ်ႇလိုမ်း သိုပ်ႇၵၢၼ်ဢၼတ်ႉတဝိပသ်သၼႃႇၵၼ်ၼႃႇ။